မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မွၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တုၵ်ႉၺႃးမႅၼ်ႈ ၼႂ်းဝၼ်းထီႉ 9 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းႁူမ်ႈတုမ် တီႈၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းငဝ်းလၢႆးမိူင်းတႆးပွတ်းႁွင်ႇ ဢၼ်မီးႁူဝ်ၶေႃႈၸိုဝ်ႈဝႃႈ တပ်ႉပွင်းၸုဢၼ် KIA ဢွၼ်ႁူဝ်ၼၼ်ႉ တိုၵ်းသိမ်းလႆႈဝဵင်းဢိၼ်းတေႃႇ တဵမ်ထူၼ်ႈတင်းမူတ်းယဝ်ႉ။ ၸုမ်းလုၵ်ႉၽိုၼ်ႉ ဢၼ်တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ဢွၼ်ႁူဝ်ၼၼ်ႉ တိုၵ်းယိုတ်းသိမ်းဢဝ် တီႈၸႄႈဝဵင်းဢိၼ်းတေႃႇ ၸႄႈတွၼ်ႈၵၢတ်ႇသႃႇ ဢၼ်မီးၼႂ်းတိူင်းၸႄႈၵႅင်းပွတ်းၼိူဝ်ၼၼ်ႉသေ တီႉၺွပ်းလႆႈသိုၵ်းမၢၼ်ႈတင်းၼမ်လႄႈ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်း တင်းၼမ်တင်းလၢႆ ဝႃႈၸိူင်ႉၼင်ႇၼႆ။ ဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈယၢမ်းၵၢင်ၶမ်ႈ 8 မူင်း တပ်ႉသိုၵ်းလုၵ်ႉၽိုၼ်ႉ ဢၼ်သိုၵ်းၶၢင် KIA ဢွၼ်ႁူဝ်ၼၼ်ႉ တိုၵ်းသိမ်းဢဝ်လႆႈဝဵင်းဢိၼ်းတေႃႇ တီႈၼႂ်းၸႄႈတွၼ်ႈၵၢတ်ႇသႃႇၼၼ်ႉ လႆႈတဵမ်ထူၼ်ႈတင်းမူတ်းယဝ်ႉသေ ယွၼ်ႉၽၢႆႇသိုၵ်းမၢၼ်ႈတူၵ်းသုမ်းၼမ်လႄႈ ၶွင်ႇသီႇသိုၵ်းမၢၼ်ႈၶဝ် သိုပ်ႇဢဝ်ႁိူဝ်းမိၼ်လေႃႇတိုၵ်း ယိုဝ်းဝႆႉယူႇၼႆယဝ်ႉ။ ၽူႈမီးပုၼ်ႈၽွၼ်းၽၢႆႇၼႃႈသိုၵ်း KIA ၵေႃႉၼိုင်ႈလၢတ်ႈဝႃႈ ၶၢဝ်ႇငၢဝ်းၼႆႉ တေမၵ်းမၼ်ႈသေ ပိုၼ်ၽၢဝ်ႇမိူဝ်ႈၸဝ်ႉၼႆႉယဝ်ႉ။ ၵူၺ်းၵႃႈ ၶၢဝ်ႇဢၼ်မီးတၢင်းၼႃႈလိၼ်သိုၵ်းၼၼ်ႉ ဢမ်ႇၸၢင်ႈၵုမ်းၵမ်လႆႈလႄႈ ၸၢင်ႈၽုတ်းၽႄႈဢွၵ်ႇၵႂႃႇၵူၺ်း။ ၶွင်ႇသီႇသိုၵ်းမၢၼ်ႈၵေႃႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇတင်းဝၼ်းယဝ်ႉ။ မၢၵ်ႇဢၼ်ၶဝ်ပွႆႇသႂ်ႇၼၼ်ႉ ႁူမ်ႈတင်းမူတ်းၼႆႉ တေဢမ်ႇယွမ်း 59 ပွၵ်ႈၼႆ လၢတ်ႈၼႄၼင်ႇၼႆ။ ဢၼ်ၸုမ်းလုၵ်ႉၽိုၼ်ႉ ဢၼ်သိုၵ်းၶၢင် KIA ဢွၼ်ႁူဝ်ၼၼ်ႉ ၶဝ်လေႃႇတိုၵ်းသိမ်းဢဝ်ဝဵင်းဢိၼ်းတေႃႇ တႄႇဝၼ်းထီႉ 16 လိူၼ်ထူၼ်ႈ 8 ပီ 2024 ၼၼ်ႉမႃး တေႃႇထိုင်တွၼ်ႈယၢမ်းၵၢင်ၼႂ် ဝၼ်းထီႉ 24 လိူၼ်ထူၼ်ႈ 8 ပီ 2024 ၼၼ်ႉသေ သိမ်းလႆႈႁူင်းပလိၵ်ႈဢုပ်ႉပိူင်ႇ လုမ်းဢုပ်ႉပိူင်ႇ ၵူႈလွင်ႈလွင်ႈ တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈသဵၼ်ႈတၢင်းၶွႆႈ ၼႃႉၽႃး လႄႈ တီႈၵျွင်းမုၼ်ၸဝ်ႈၼႃႉၽႃး ၸိူဝ်းၼႆႉ လႆႈထုၵ်ႇတပ်ႉပွင်းၸုၶဝ် တိုၵ်းသိမ်းၵုမ်းၵမ်လႆႈသေယဝ်ႉ။ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ၸိူဝ်းထွႆထွၼ်ဢွၵ်ႇတီႈႁူင်းပလိၵ်ႈလႄႈ လုမ်းဢုပ်ႉပိူင်ႇ ၼႂ်းဝဵင်းဢိၼ်းတေႃႇၼၼ်ႉၵႂႃႇသေ လႆႈႁူႉဝႃႈ ၶဝ်ၶိုၼ်းၵႂႃႇၶွၼ်ႈၸူႉတီႈ ႁႂ်ႈပဵၼ်တပ်ႉငဝ်ႈငုၼ်း တႅဝ်းၼႃႈ တပ်ႉၸမ် 77 ဢၼ်ၵူၼ်းပိုၼ်ႉတီႈဢိၼ်းတေႃႇၶဝ်ႁွင်ႉဝႃႈ ထမ်ႈၸပၢၼ်ႇ ဢၼ်ပဵၼ်တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ၵိုတ်းဝႆႉၵမ်းလိုၼ်းသုတ်း တီႈဝဵင်းဢိၼ်းတေႃႇၼၼ်ႉ ႁပ်ႉတိုၵ်းဝႆႉၼႆယူႇယဝ်ႉ။ လႆႈထုၵ်ႇတၢင်းသိုၵ်းလုၵ်ႉၽိုၼ်ႉ ဢၼ် KIA ဢွၼ်ႁူဝ်ၼၼ်ႉ ၶဝ်လေႃႇတိုၵ်းတေႃးမႃး ႁိုင်ထိုင် 7 လိူၼ်သေ ၸင်ႇၽဵဝ်ႈမူၺ်ႉလႆႈ ၶွင်ႇသီႇသိုၵ်းမၢၼ်ႈလႆႈတင်းဝဵင်းၼႆယဝ်ႉ။ ၽၢႆႇၽူႈမီးပုၼ်ႈၽွၼ်းၽၢႆႇၼႃႈသိုၵ်း KIA ၵေႃႉၼိုင်ႈၵေႃႈ လၢတ်ႈၼႄဝႃႈ တီႈဢိၼ်းတေႃႇၼႆႉ ႁဝ်းၶႃႈလႆႈၶၢမ်ႇတၢင်းယၢပ်ႇၽိုတ်ႇသေ တိၵ်းတေႃးႁႄႉတတ်းပႅတ်ႈသၢႆသိုၵ်း ၶွင်ႇသီႇသိုၵ်းမၢၼ်ႈ ဢၼ်တေမႃးထႅမ်ႁႅင်းသိုၵ်း လၢႆပွၵ်ႈလၢႆၵမ်း။ ၵူၼ်းသိုၵ်းၽၢႆႇႁဝ်းၶႃႈၵေႃႈ လႆႈမီးလွင်ႈလူႉသုမ်းယူႇမိူၼ်ၵၼ် ဝႃႈၼႆ။ ၼႂ်းပၢင်တိုၵ်းသိမ်းဢဝ် တပ်ႉပၢင်သဝ်း တပ်ႉမ 77 ဢၼ်ပၵ်းတီႈထမ်ႈၸပၢၼ်ႇ ဢၼ်မီးၼႂ်းၸႄႈဝဵင်းဢိၼ်းတေႃႇ မိူဝ်ႈၶမ်ႈဝႃးၼႆႉ တပ်ႉပွင်းၸု KIA ၶဝ်တီႉၺွပ်းလႆႈ ၽူႈယွမ်းသိုၵ်း 40 ၵေႃႉပၢႆလႄႈ သိမ်းလႆႈပႃးၶိူင်ႈဢမျွၵ်ႈလူင် 120 mm လႄႈ 122 mm သေ ႁူမ်ႈပႃးတင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်း ၸိုၼ်းယၢမ်းထႅင်ႈ တင်းၼမ်တင်းလၢႆၼႆ ၽူႈမီးပုၼ်ႈၽွၼ်းၽၢႆႇၼႃႈသိုၵ်း KIA ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၶဝ်ၼင်ႇၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း MNDAA ၸတ်းႁဵတ်းပၢင်ၶုပ်ႉထူပ်း ပၢင်လူႇတၢၼ်းဢၼ်ယႂ်ႇလူင် ပၼ်ၽူႈၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ် တူၵ်းသုမ်းၼႂ်းပၢင်တိုၵ်း 1027။ လိူၼ်ဢေႇပရႄႇ ဝၼ်းထီႉ 7 ပီ 2025 တပ်ႉသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇ ၶႅပ်းႁၢင်ႈမၢႆတွင်း ဢၼ်ၸတ်းႁဵတ်းပၢင်ၵႅဝ်ႈၶုပ်ႉထူပ်း ၽူႈႁတ်းႁၢၼ် ၸိူဝ်းတူၵ်းသုမ်းၵႂႃႇၼႂ်းပၢင်တိုၵ်း ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၸိူဝ်းၼၼ်ႉ လႆႈႁူႉၼင်ႇၼႆ။ တူဝ်ႁူဝ်ပဝ်ႈ ၸႄႈတွၼ်ႈၶိုၵ်ႉတွၼ်း ၽူႈၼမ်းၼႂ်းၵူႈလွင်ႈလွင်ႈ MNDGP ၽူႈၵွၼ်းသိုၵ်းၵူဝ်းၵၢင်ႉ MNDAA ၾိင်ႈတိူဝ်းသိုင်ႇ ဢၼ်ထုၵ်ႇၺႃးၶႄႇၵုမ်းၶင်ဝႆႉၼၼ်ႉၼႆၵေႃႈ လႆႈမႃးၶိုၼ်းသေ ၶိုၼ်ႈၶဝ်ႈႁူမ်ႈၸွမ်း ၼႂ်းပၢင်ၵႅဝ်ႈၶုပ်ႉထူပ်း လူႇတၢၼ်းပၼ် ၽူႈႁတ်းႁၢၼ် ၸိူဝ်းတူၵ်းသုမ်းၵႂႃႇ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉသေ မွၵ်ႇလၢတ်ႈၶေႃႈၵႂၢမ်း တီႈပၢင်ၵႅဝ်ႈၼၼ်ႉသေယဝ်ႉၵေႃႈ ဝၢင်းတူင်ႇမွၵ်ႇမွင်ၸႂ်လႄႈ လွင်ႈႁူပ်ႉထူပ်းဢုပ်ႇဢူဝ်းၵၼ် တင်းၵူၼ်းၼႂ်းၼႃႈႁိူၼ်း ၸိူဝ်းပဵၼ်ပေႃႈမႄႈ လုၵ်ႈမေး ၵူၼ်းသိုၵ်း ၸိူဝ်းတူၵ်းသုမ်းၵႂႃႇ ၸိူဝ်းၼႆႉၼႆယဝ်ႉ။ ၸဵမ်မိူဝ်ႈပၢင်တိုၵ်း ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉ ဢမ်ႇလႆႈႁၼ်တူဝ်ၾိင်ႈတႃးသိုင်ႇ တူင်ႉၼိုင်ၼႂ်းပိုၼ်ႉတီႈၵူဝ်းၵၢင်ႉၼၼ်ႉသေ ယၢမ်းလဵဝ် လႆႈႁၼ်မၼ်းၼုင်ႈတင်းၶူဝ်းသိုၵ်းတဵမ်တူဝ်သေ ဢွၵ်ႇမႃးတူင်ႉၼိုင် ၼႄၼႃႈၼႄတႃၶိုၼ်းၼႆယဝ်ႉ။ ပၢင်ၶုပ်ႉထူပ်းၽူႈလူႉၶွႆႈ လႆႈၸတ်းၵႂႃႇ ၼႂ်းဝၼ်းထီႉ 2 လိူၼ်ထူၼ်ႈ 4 ပီ 2025 ၼၼ်ႉ တီႈပႃႇႁဵဝ်ႈသၢင်းၶႅင် ပိၵ်ႉမၢၼ်ႇ ၽူႈႁတ်းႁၢၼ်တပ်ႉပွင်းၸု ဢၼ်မီးၼႂ်းဝဵင်းယၢၼ်ၸၢႆး တီႈပၢင်ၶုပ်ႉထူပ်း ၽူႈႁတ်းႁၢၼ် ၸိူဝ်းဢၼ်လႆႈလူႉတၢႆၵႂႃႇ ပွၵ်ႈၵမ်းၼိုင်ႈၵူၺ်းသေ ၼႂ်းပၢင်ၶုပ်ႉထူပ်းလူႇတၢၼ်းၼႆႉ မီးၵူၼ်းၶဝ်ႈႁူမ်ႈမွၵ်ႈ 2000 ၵေႃႉၼႆယဝ်ႉ။ ယၢမ်းလဵဝ် တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ယွၼ်ႉပိူဝ်ႈမိူင်းၶႄႇမိပ်ႇဢီးလႄႈ မီးၶၢဝ်ႇလိုဝ်းလင်တူဝ်ႈဢွၵ်ႇမႃးဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA တေၶိုၼ်းဢဝ်ဝဵင်းလႃႈသဵဝ်ႈ မွပ်ႈပၼ်ၶိုၼ်းၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၶဝ်။ သိုပ်ႇၵုမ်းၵမ်ၼႆသေ ၵူၼ်းၼႂ်းပိုၼ်ႉတီႈၶဝ်တႄႉလၢတ်ႈဝႃႈ ၵၢၼ်ထွႆထွၼ်ၶၢႆႉတပ်ႉသိုၵ်းၶဝ်ၼႆႉ တႄႇၵႂႃႇယဝ်ႉ လၢတ်ႈၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈငဝ်းလႅင်းႁုင်ႈမႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵၢင်ႉၵႄႇတီႈဝဵင်းတူၼ်ႈတီး ၸႂ်ႉၵူၼ်းမိူင်းၸုပ်ႈမႄး တႃႇႁၢပ်ႇၵၢၼ်သိုၵ်းၸုပ်ႈ 12။ တႃႇႁၢပ်ႇၵၢၼ်သိုၵ်းၸုပ်ႈ 12 ၼႆႉ ၵၢင်ႉၵႄႇၼႂ်းပွၵ်ႉဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၸႂ်ႉၵူၼ်းမိူင်းၸုပ်ႈမႄး ၽႂ်ၸုပ်ႈလႆႈၵေႃႈ တၵ်းလႆႈၵႂႃႇၽိုၵ်းၵၢၼ်သိုၵ်း ငိူင်ႉဝႄႈဢမ်ႇလႆႈ ဝႃႈၼႆ။ ဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် ၵၢင်ႉၵႄႇပွၵ်ႉရတၼသီႇရိ ၸွင်ႈၵျေးၸူး ၸဵင်ႇပၢၼ်းဝဵင်းတူၼ်ႈတီး ႁွင်ႉဢဝ်ၵူၼ်းၼုမ်ႇၸိူဝ်းပႃးၼႂ်းသဵၼ်ႈၸိုဝ်ႈ တႃႇႁၢပ်ႇၵၢၼ်သိုၵ်းၼၼ်ႉသေ ႁႂ်ႈမႃးၸုပ်ႈမႄး တႃႇၽိုၵ်းၵၢၼ်သိုၵ်း ၸွမ်းသိုၵ်းမၢၼ်ႈ ၸုပ်ႈ 12 ဝႃႈၼႆ။ ၼၢင်းယိင်းၵူၼ်းမိူင်းဝဵင်းတူၼ်ႈတီး ၵေႃႉၼိုင်ႈလၢတ်ႈဝႃႈ တွၼ်ႈတႃႇၸုပ်ႈ 12 ၼႆႉ ၵၢင်ႉၵႄႇၼႂ်းပွၵ်ႉ ႁွင်ႉဢဝ်ပေႃႈမႄႈၵူၼ်းၼုမ်ႇ ၸိူဝ်းမီးလုၵ်ႈဢၼ်ပႃးသဵၼ်ႈၸိုဝ်ႈဝႆႉ တႃႇႁၢပ်ႇၵၢၼ်သိုၵ်းၼၼ်ႉသေ ၸႂ်ႉၸုပ်ႈမႄး။ ၸုပ်ႈဢၼ်ပူၼ်ႉၵႂႃႇၸိူဝ်းၼၼ်ႉ ဢမ်ႇလႆႈၸုပ်ႈမႄးၶႃႈလူင် ၸင်ႇမႃးၸႂ်ႉၸုပ်ႈမႄးၸုပ်ႈၵမ်းၼႆႉ ဝႃႈၼႆ။ ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ်ၸဝ်ႉၼၼ်ႉၵေႃႈ ၵၢင်ႉၵႄႇၼႂ်းပွၵ်ႉရတၼသီႇရိ ႁွင်ႉပၢင်ၵုမ်တႃႇၸုပ်ႈမႄး ၵူၼ်းပိုၼ်ႉတီႈဢွၼ်ၵၼ်သၼ်ၶတ်းလႄႈ ဢဝ်ၵၢတ်ႈၵႂႃႇပႅတ်ႈ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ မိူၼ်ၼႆၼင်ႇၵဝ်ႇ တီႈပွၵ်ႉၵၢၼ်ႇၵျီးၼႆႉၵေႃႈ ၵၢင်ႉၵႄႇပၼ်ဝၢင်ႉ ၵူၼ်းၼႂ်းပွၵ်ႉလၢတ်ႈဝႃႈ ၸုပ်ႈ 12 ၼႆႉ တေလႆႈၸုပ်ႈမႄးဢဝ် ဝႃႈၼႆ။ ၵူၼ်းၸၢႆးဢႃႇယု 27 ပီ ၵူၼ်းပိုၼ်ႉတီႈလၢတ်ႈဝႃႈ ဢၼ်ၸုပ်ႈမႄးၼႆႉ ၶဝ်ႁွင်ႉၵူၼ်းဝၢၼ်ႈသေ လၢတ်ႈၼႄဝႆႉၵူၺ်း။ ၵွၼ်ႇၼႃႈသွင်ပွၵ်ႈပူၼ်ႉမႃးၼၼ်ႉတႄႉ ၶဝ်သူင်ႇလိၵ်ႈဢဝ်ဝႃႈ ၽႂ်တေလႆႈၵႂႃႇၼႆ။ ၵူၼ်းၸိူဝ်းလႆႈလိၵ်ႈဢၼ်ၶဝ်သူင်ႇမႃးၼၼ်ႉၵေႃႈ ဢၼ်ပၢႆႈၵေႃႈပၢႆႈ မၢင်ၸိူဝ်းၵေႃႈ ၵႂႃႇဢုပ်ႇဢူဝ်းငူပ်ႉငီႉ ႁႃတၢင်းၵႄႈလိတ်ႈ တီႈၵၢင်ႉၵႄႇပွၵ်ႉၽႂ်မၼ်း။ တႃႇတေငိူင်ႉဝႄႈၼၼ်ႉ ၼိုင်ႈၵေႃႉၼႆႉ လႆႈပၼ်ငိုၼ်းမွၵ်ႈ 30 သႅၼ်ပျႃး။ ငိုၼ်းတႄႉပၼ်ၵႂႃႇယဝ်ႉ ၵူၺ်းၸိုဝ်ႈတႄႉ ဢမ်ႇမွတ်ႇပၼ် တိုၵ်ႉမီးယူႇၼႂ်းသဵၼ်ႈမၢႆ။ ပွၵ်ႈၼႆႉတႄႉ တေၸုပ်ႈမႄးဢဝ်ၼႆတႄႉ လွင်ႈတေၵႄႈလိတ်ႈလႆႈတႄႉ ဢမ်ႇႁူႉ ဝႃႈၼႆ။ တီႈပွၵ်ႉၵၢၼ်ႇၵျီးတႄႉ မၢင်လိူၼ်လႆႈၸႂ်ႉၸုပ်ႈမႄး မၢင်လိူၼ်သူင်ႇလိၵ်ႈထိုင်ႁိူၼ်း။ ၵူၼ်းၸိူဝ်းမီးလုၵ်ႈၸၢႆးသႅၼ်းပၼ်ႁၢပ်ႇၵၢၼ်သိုၵ်း ဢမ်ႇလွတ်ႈလႆႈပၼ်ငိုၼ်းတႃႇၵမ်ႉၸွႆႈၵူၼ်းႁၢပ်ႇၵၢၼ်သိုၵ်း ၼိုင်ႈလိူၼ်လႂ်လႆႈပၼ် 50,000 လႆႈပၼ်ၵူႈလိူၼ် ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၼႂ်းပွၵ်ႉၵၢၼ်ႇၵျီးၼႆႉ မီးသီႇၶဵတ်ႇၼႃႈလိၼ်ၼႄမေႇ ၶဝ်သူင်ႇလိၵ်ႈႁွင်ႉ ၼိုင်ႈၶဵတ်ႇၼိုင်ႈၵေႃႉ တေပဵၼ်ၵူၼ်းၼုမ်ႇၸိူဝ်းမီးႁိမ်းၸမ် 35 ပီၸိူဝ်းၼႆႉ ဝႃႈၼႆ။ ၽူႈၸၢႆးဢႃႇယုသႅၼ်းပၼ်မွၵ်ႈ 35 ပီ ယူႇတီႈဝဵင်းတူၼ်ႈတီးၵေႃႈလၢတ်ႈဝႃႈ ပေႃးၵႂႃႇၽိုၵ်းၵၢၼ်သိုၵ်းယဝ်ႉ ယူႇတီႈပေႃႈမႄႈၵူၼ်းႁိူၼ်း ဢမ်ႇၵပ်းသိုပ်ႇလုၵ်ႈလၢင်းၶဝ်လႆႈ။ မၢင်ၸိူဝ်းၵူၺ်းလႆႈငိၼ်းၶၢဝ်ႇဝႃႈ ၵႂႃႇတၢႆၼႂ်းၼႃႈသိုၵ်းယဝ်ႉၼႆ ယွၼ်ႉၼၼ် ၽႂ်ၵေႃႈဢမ်ႇႁတ်းၵႂႃႇ။ ၵူၼ်းၸိူဝ်းသဵၼ်ႈၸိုဝ်ႈပႆႇလူင်းမႃးၵေႃႈ ဢွၼ်ၵၼ်မႆႈၸႂ်ယူႇၵူႈဝၼ်း ဝႃႈတေထုၵ်ႇႁွင်ႉမႃးဝၼ်းလႂ်ၼႆ။ ပေႃးလိၵ်ႈထိုင်မႃးတႄႉတႄႉ တေလႆႈႁဵတ်းႁိုဝ် ပေႃးဢမ်ႇႁူႉယဝ်ႉ။ ငၢဝ်းလၢႆးယၢမ်းလဵဝ်ၼႆႉသမ်ႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇ ပေႃးၶဝ်ႁွင်ႉမႃးၸိူင်ႉၼၼ် တႃႇၵႄႈလိတ်ႈၼၼ်ႉ ငိုၼ်းၵေႃႈဢမ်ႇမီး ဝႃႈၼႆ။ လိုၼ်းသုတ်း ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းသ် ၶႃႈဢေႃႈ။ လိုၼ်းသုတ်းၼႆႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။